တွပ်ႇၵမ်းထၢမ်ပီႈၸၢႆးၸၢႆးၼႆႉၶႃႈၼႃႈ။ ထၢမ်ၼွင်ႉဢွမ်ဝႆႉဝႃႈ ၼွင်ႉႁဵတ်းႁိုဝ်တူၺ်းဝႃႈ ၼိူဝ်ၾဵတ်ႉပုၵ်ႉၶွင်ႁဝ်း ၸွင်ႇလႆႈငိုၼ်းၼႆယဝ်ႉ ငိုၼ်းမၼ်းမီးၵႃႈႁိုဝ်ၼႆ တေလႆႈႁဵတ်းၸိူင်ႉႁိုဝ်တူၺ်းၼႆၶႃႈဝႃႈၼႃႈ။ ၼွင်ႉဢွမ်တေဢွၼ်မႃးတူၺ်းဝႃႈ တေလႆႈတူၺ်းယွတ်ႈငိုၼ်းတီႈလႂ်ၼႆၶႃႈၼႃႈ။ ဢူဝ်ႇၶေႇ ႁဝ်းမႃးတူၺ်းၸွမ်းၵၼ်ၶႃႈ။ ၵူတ်းမႃးတီႈၼႃႈပရူဝ်ႇၾၢႆႇၶွင်ႁဝ်းၶႃႈ။ ယဝ်ႉၵေႃႈမႃးတီႈ တူတႅတ်ႉပွတ်ႉၼႆၶႃႈၼႃႈ။ ၵေႃႈတဵၵ်းၶဝ်ႈမႃးတီႈၼႆႈၶႃႈ။ ၵေႃႈလိူၼ်ႈၶိုၼ်ႈမႃးတၢင်းၼိူဝ်ၶႃႈၼႃႈ။ ၵၢၼ်သၢင်ႈရၢႆးလႆႈၼႆၶႃႈၼႃႈ တေမီးႁၢင်ႈငိုၼ်းဝႆႉၶႃႈၼႃႈ ၼႆႉၶဵဝ်ၶဵဝ်ဝႆႉၼႆၶႃႈၼႃႈ။ ၵူတ်းၶဝ်ႈတီႈၼႆႈၶႃႈ။ ၵေႃႈတေပဵၼ်ရၢႆးလႆႈၶွင်ႁဝ်းၼႆၶႃႈၼႃႈ။ ဢၼ်ၼႆႉတေပဵၼ်ၶိူင်ႈမိုဝ်းတီႈၼွင်ႉဢွမ်ႁႃငိုၼ်းလႆႈၼႆၶႃႈၼႃႈ သၢမ်ဢၼ်ၼႆႉၶႃႈၼႃႈ။ ဢၼ်ၼႆႉၼွင်ႉဢွမ်ဢမ်ႇပႆႇၽၢၼ်ႇၼႆၶႃႈၼႃႈ။ တီႈၼွင်ႉဢွမ်ၽၢၼ်ႇၵေႃႈတေပဵၼ်သၢမ်ဢၼ်တၢင်းၼိူဝ်ၼႆႉၼႆၶႃႈၼႃႈ။ ပေႃးဝႃႈႁဝ်းၶႂ်ႈတူၺ်းငိုၼ်းမၼ်းႁဵတ်းႁိုဝ်လႃႇၼႆ ႁဝ်းၵေႃႈ သူမ်မုတ်ႉဝႃႈႁဝ်းၶႂ်ႈတူၺ်းငိုၼ်းလၢဝ်ၼႆၶႃႈၼႃႈ ႁဝ်းၵေႃႈၵူတ်းမႃးတီႈ ႁဝ်းၵေႃႈၵူတ်းၶဝ်ႈမႃးတီႈထႅဝ်ဢၼ်လၢဝ်ၼႆၶႃႈၼႃႈ။ ဢၼ်ၼႆႉၶႃႈ ရၢႆးလႆႈလၢဝ်ၶွင်ႁဝ်းၵေႃႈတေမီးယူႇၵႃႈၼႆႉၶႃႈၼႃႈ။ ၵမ်းၼႆႉႁဝ်းၶိုၼ်းၵူတ်းဢွၵ်ႇၶႃႈ။ ၵမ်းၼႆႉ ၶူဝ်းသၼႃးၼႂ်းၶလိပ်ႉဝီႇတီႇဢူဝ်ႇၼႆၶႃႈၼႃႈ ၵေႃႈတဵၵ်းၶဝ်ႈမႃးၶႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈတေပဵၼ်ရၢႆးလႆႈလူမ်ၶွင်ႁဝ်း တီႈႁဝ်းလႆႈၸၢၵ်ႇၶလိပ်ႉသၼ်ႈၼႆၶႃႈၼႃႈ။ ပေႃးႁဝ်းၶႂ်ႈတူၺ်းၼိုင်ႈၶလိပ်ႉၼႆႉ မၼ်းလႆႈၵႃႈႁိုဝ်လႃႇၼႆၵေႃႈ တူၺ်းဢၼ်ၼႆႉၶႃႈၼႃႈ။ ၵေႃႈတေၶိုၼ်ႈယူႇတီႈၼႆႈၶႃႈ ဢၼ်ၼႆႉၶႃႈ ၸွင်ႇႁၼ်ၶႃႈ 19 သတၢင်ႇၼႆၶႃႈၼႃႈ။ ပေႃးၶႂ်ႈတူၺ်းတင်းမူတ်းၼႆၵေႃႈ လူတင်းမူတ်းၼႆ ၵူတ်းတီႈၼႆႈၶႃႈၼႃႈ။ ၵေႃႈတေမီးၵႃႈၼႆႉၼိုင်ႈၼႆၶႃႈၼႃႈ။